ၶႃႈၵၼ် ၵမ်းဝၼ်းၼႆႉ ပေႃးၸိုင်ႁႂ်ႈ ပေႃးလႆႈယူႇၸိုမ်းၸိုမ်း လီၼေႃႈ ၸဝ်ႈၼေႃႈ။ ဢေႃႈ ၼႆၶႃႈ မႃးၸဝ်ႈပဵၼ်ၸဝ်ႈၼေႃႈ သူၸဝ်ႈႁဵတ်းၼႃႈၵၢၼ်ၼႆႉ သင်ၵေႃႈ ၸိုင်ႁႂ်ႈပေႃးႁႂ်ႈႁၢင်ႈ ၸဝ်ႈၶႃႈ သတိမၼ်း တီႈလႂ်ၵေႃႈ ၸိုင်ႁႂ်ႈပေႃးလႆႈၵၼ် ၼႂ်းၸိူဝ်းၼႆႉ လွတ်ႈၽေးၵူၼ်းၵူႈမဵဝ်း ၶႃႈၸဝ်ႈ သႅင်သုင် ပႃႇပၼ်ၵေႃႈ ၼႆႉၶႃႈၵေႃႈ ပဵၼ်ၸဝ်ႈတင်းသဵင်ႈၼေႃႈ တေမိူဝ်းၶၢမ်ႈၸဝ်ႈႁဝ်း ၶိုၼ်ႈလူတ်ႉၶိုၼ်ႈလႃး ၵႃႈၼႆႉၵေႃႈ ၸိုင်ဝႃႈ ၽွင်းလွၼ်ႉၽီ ၵေႃႈၼေႃႈ ဢႃႇလုယႃႇ တႃႇလႄႈ ယႃႇလွင်ႈတၢင်းတုၵ်ႉတၢင်းၶဵဝ် ယွၼ်းၼိူဝ်ၶမ်းၸဝ်ႈၶႃႈ တင်းသဵင်ႈ ၽူႈလီထုၵ်ႇလွင်ႈတၢင်းလီၶႃႈ။ မီးတီႈတွႆႇလူႇၸႃႇ မီးတီႈတွႆႇလူႇႁၢမ်းယၢမ်းယၢမ်း ၼၢင်းၽြႃးတေၵႃႈသီႇသႃႇ တေၵႃႈသင်ၵေႃႈ မႂ်ႇသုင်တီႈၶႃႈ မႂ်ႇသုင်ထိုင် ပီႈၼွင်ႉႁဝ်းၶဝ် သဵင်ႈတင်း ပီႈၼွင်ႉၽႃႇတင်းသဵင်ႈ သဵင်ႈၵႃႈ ႁဝ်းၶႃႈ တီႈသမ်ႉတီႈၵႆ ၽႅဝ်ႁွတ်ႈမႃးၼႂ်းပၢင်ပွႆး သင်လွင်းႁဝ်းၶႃႈ ဝတ်ႉဝၢၼ်ႈပူင်း ၼႆၶႃႈၼေႃႈ။ ႁဝ်းမီးမင်ႇၵလႃႇ သွင်တူဝ် သွင်ပႃး ၼႆ ႁဝ်းမိူၼ်ၼင်ႇ တၢင်းၸႂ်ယိူင်းမွင်း သူးတွင်းၵူႈၸိူဝ်ႉၵူႈဢၼ် သေၵမ်းၶႃႈၼေႃႈ။ ယင်းသဵင်တူၵ်းမိုဝ်း ယိၼ်းၶႃႈၼေႃႈ။ ၸွင်ႇသဵင်ၶႃႈ။